မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ပၼ်ဢဵၼ်ပၼ်ႁႅင်း သဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ ၶႃႈတေဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽႂ်တေၶဝ်ႈမိူင်းထႆး တေလႆႈပွင်ႇလႅင်းထိုင် ၽၢႆႇၵဵဝ်ႇၶွင်ႈဝႆႉလူင်ႈၼႃႈ တႃႇ 3 ဝၼ်းၼႆၶႃႈဢေႃႈ။ ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း မိူင်းထႆး ဢွၵ်ႇပိူင်မႂ်ႇထႅင်ႈ တႃႇၵုမ်းၵူၼ်းၸိူဝ်းတေၶဝ်ႈမိူင်းထႆး ပဵၼ်ၽႂ်ယူႇတီႈလႂ်သေဢမ်ႇဝႃႈ သင်ဝႃႈတေၶဝ်ႈမိူင်းထႆး တၵ်းလူဝ်ႇယိုၼ်ႈလိၵ်ႈတၢင်ႇဢွၼ်ႇလၢႆး လူင်ႈၼႃႈတႃႇ 3 ဝၼ်း ၸင်ႇတေမီးၶႂၢင်ႉၶၢမ်ႈၶဝ်ႈမိူင်းၼႆၶႃႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 4 ပီၼႆႉ ၵူၼ်းမိူင်းမၢၼ်ႈမိူင်းတႆး ဢမ်ႇလႆႈယူႇလီၸႂ် ႁႃတၢင်းပၢႆႈဢွၵ်ႇမိူင်းယူႇၵူႈဝၼ်း။ ၵူၼ်းမိူင်းလႆႈပၢႆႈမႃး ၸဵမ်မိူဝ်ႈပၢၼ်တႅပ်းသီႇတႅပ်း 1996 တေႃႇပေႃးထိုင် 1997 တေႃႇပေႃးထိုင်ယၢမ်းလဵဝ် ဢမ်ႇမီးၸုမ်းလႂ် ၵႅတ်ႇၶႄႁႄႉၵင်ႈပၼ်လႆႈ။ မိူဝ်ႈတိုၵ်ႉလႆႈပၢႆႈလႆႈၼီယူႇၼၼ်ႉ ၽၢႆႇမိူင်းမၢၼ်ႈၵေႃႈပိူင်ၼိုင်ႈ ၽၢႆႇမိူင်းထႆးၵေႃႈပိူင်ၼိုင်ႈ ဢွၵ်ႇပိူင်ၵုမ်းၵူၼ်းၶဝ်ႈဢွၵ်ႇမိူင်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်တုမ်ႉတိူဝ်ႉယၢပ်ႇၽိုတ်ႇၵိၼ်းၸႂ်ၼႆႉ ၵုမ်ႇပဵၼ်ၵူၼ်းမိူင်းၵူၺ်း။ မိူဝ်ႈလဵဝ်ၵေႃႈ ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း မိူင်းထႆး ဢဝ်ၶေႃႈဢၢင်ႈဝႃႈ တႃႇၵုမ်းလႆႈၵူၼ်းၶဝ်ႈမိူင်းငၢႆႈၼႆသေ ဢွၵ်ႇပိူင်မႂ်ႇထႅင်ႈ ၼၼ်ႉၵေႃႈ ႁႂ်ႈၵူၼ်းၸိူဝ်းတေၶဝ်ႈမိူင်းထႆး ထႅမ်ၸိုဝ်ႈထႅမ်သဵင် ၼႂ်းဝႂ်ဢွၼ်ႇလၢႆး လူင်ႈၼႃႈ 3 ဝၼ်း။ ဝႂ်ၼၼ်ႉ ၶဝ်မၵ်းၸိုဝ်ႈဝႃႈ Thailand Digital Arrival Card TDAC ၼႆသေ ႁႂ်ႈသမၵ်ႉယဝ်ႉ သူင်ႇပၼ်တၢင်းဢီးမေးလ် ၽၢႆႇၵဵဝ်ႇၶွင်ႈ။ ပိူင်ဢၼ်ၼႆႉ တေတႄႇႁဵတ်းၵႂႃႇ ၼႂ်းဝၼ်းထီႉ 1 5 လိူၼ် ပီ 2025 ၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢမ်ႇဝႃႈတေၶဝ်ႈမိူင်းထႆး ၽၢႆႇတၢင်းလႂ်ၵေႃႈယဝ်ႉ မိူၼ်ၼင်ႇ မႃးတၢင်းသဵၼ်ႈတၢင်းၶိူင်ႈမိၼ် သဵၼ်ႈတၢင်းလိၼ် သဵၼ်ႈတၢင်းၼမ်ႉၵေႃႈယဝ်ႉ တၵ်းတေလႆႈႁဵတ်းၸွမ်းပိူင်။ သင်ဝႃႈမီးၵူၼ်းတေၶဝ်ႈမိူင်းထႆး ပေႃးၼႆၸိုင် လူဝ်ႇလႆႈတႅမ်ႈႁႃၼႂ်းၵူႇၵိူဝ်ႇဝႃႈ Thailand Digital Arrival Card TDAC ၼႆသေ ထႅမ်ပၼ်လွၵ်းပဝ်ႇၸိူဝ်းၼၼ်ႉ တေမီးဝႆႉလွၵ်းလၢႆဢၼ် တႃႇထႅမ်ၸိုဝ်ႈတီႈယူႇ မၢႆဝႂ်ၶၢမ်ႈမိူင်း ၽၢတ်ႉသပွတ်ႉ မၢႆဝီႇသႃႇ ၸဵမ်ၸိူဝ်းၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၾၢင်ႉတေလႆႈပဵၼ်ဝႅပ်ႉသၢႆႉ သမ်ၼၵ်းငၢၼ်းတူတ်ႇၵူၼ်းၶဝ်ႈမိူင်း ၸင်ႇတေယုမ်ႇယမ်လႆႈ။ တေလႆႈထႅမ်ပႃး လွင်ႈတၢင်းဢၼ်တေၶဝ်ႈမိူင်းထႆးလႄႈ ပၢႆးယူႇလီၸဝ်ႈၵဝ်ႇ မီးဝႆႉၸိူင်ႉႁိုဝ် ၸိူဝ်းၼႆႉၵေႃႈ တၵ်းတေလႆႈသႂ်ႇပႃးၼႂ်းၾွမ်ႇၼၼ်ႉ။ ပေႃးထႅမ်ယဝ်ႉ ႁႂ်ႈတဵၵ်းပၼ် သပ်ႉမိတ်ႉသေ လူဝ်ႇပႂ်ႉတူၺ်းလွင်ႈတုပ်ႉတေႃႇမႃး။ ပိူင်ဢၼ်ၼႆႉ ဢမ်ႇတွၼ်ႉမီးမႃးသေပွၵ်ႈ ၵူၺ်းၵႃႈ ႁဵတ်းသင်လႄႈ ၸဝ်ႈၼႃႈတီႈထႆး ၸတ်းႁဵတ်းပိူင်ဢၼ်ၼႆႉမႃးၼႆၼၼ်ႉ ထွင်းၶမ်း ၽူႈၵိူဝ်းၵုမ် ၸုမ်းႁႅင်းၵၢၼ်ယၢၼ်မိူင်း MAP Foundation လၢတ်ႈၼႄဝႆႉၼင်ႇၼႆ။ ပိူင်ဢၼ်ၼႆႉ ဢမ်ႇယၢမ်ႈမီးမႃး တိုၵ်ႉတေၸႂ်ႉၵႂႃႇၵူၺ်း။ တၢင်းယိူင်းဢၢၼ်းၶဝ်တႄႉ ၵူၼ်းတေဢမ်ႇလႆႈၵႂႃႇၶွၼ်ႈၵၼ် တီႈၽၵ်းတူၶဝ်ႈမိူင်းၼမ် တေဢမ်ႇလႆႈပႂ်ႉၶိဝ်း ယဝ်ႉၵေႃႈ တေၵူတ်ႇထတ်းငၢႆႈၼႆဢေႃႈ။ တေလႆႈသူင်ႇလိၵ်ႈဢၼ်ၼႆႉဝႆႉ လူင်ႈၼႃႈတႃႇ 3 ဝၼ်း ပေႃးၶဝ်ပွင်ႇၶၢဝ်ႇပၼ်ၶိုၼ်းယဝ်ႉ ၸင်ႇတေၶဝ်ႈမႃးလႆႈ။ တႃႇသူင်ႇလိၵ်ႈယိုၼ်ႈထိုင်ၼၼ်ႉ တၵ်းလႆႈမီး ဢႅၵ်ႉၶွင်ႉ ဢီးမေးလ် သုၼ်ႇတူဝ် ၵူၺ်းၵႃႈ ၵမ်ႈၼမ် ၵူၼ်းၼုမ်ႇလုၵ်ႈဢွၼ်ႇၵူၺ်း တေမီး ဢႅၵ်ႉၶွင်ႉ ဢီးမေးလ်။ ပေႃးပဵၼ်ၵူၼ်းထဝ်ႈၵူၼ်းလူင် တေဢမ်ႇသူင်ၸႂ်ႉဢီးမေးလ် သမ်ႉတေလႆႈၸၢင်ႈပိူၼ်ႈႁဵတ်းပၼ်ထႅင်ႈလႄႈ လွင်ႈၼႆႉၵေႃႈ တေႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ်ထႅင်ႈၵူၺ်းၼင်ႇၵဝ်ႇ။ ၽူႈၸွႆႈထႅမ်ႁႅင်းၵၢၼ် တီႈၵဵင်းမႂ်ႇ ၵေႃႉၼိုင်ႈလၢတ်ႈ ၵူၺ်းၵႃႈ ပေႃးမီး ဢႅၵ်ႉၶွင်ႉ ဢီးမေးလ်တႄႉ ႁဵတ်းငၢႆႈ ပေႃးမီးဢိၼ်ႇထႃႇၼႅတ်ႉ ယူႇႁိူၼ်းသေ တႅမ်ႈတၢင်ႇသူင်ႇၵူၺ်းၵေႃႈ ယင်းတေလႆႈ မိူၼ်ဢဝ်ဝႂ်ၶဝ်ႈထႅဝ်ဝႆႉၵူၺ်း။ ပေႃးထိုင်ၽၵ်းတူလႅၼ်လိၼ် ဢမ်ႇတၢပ်ႈလူဝ်ႇၶဝ်ႈထႅဝ်ပႂ်ႉမိူၼ်ၵူႈပွၵ်ႈ ပေႃးၼႄလၵ်းထၢၼ် လိၵ်ႈတွပ်ႇပွၵ်ႈၶိုၼ်း တၢင်းဢီးမေးလ်ၵေႃႈလႆႈယဝ်ႉၼႆ ထွင်းၶမ်း ၽူႈၵိူဝ်းၵုမ် ၸုမ်းႁႅင်းၵၢၼ်ယၢၼ်မိူင်း MAP Foundation လၢတ်ႈဝႆႉၼင်ႇၼႆ။ ႁႂ်ႈမၼ်းငၢႆႈငၢမ်းၼႆၵေႃႈ တေဢမ်ႇမီးၼင်ႇၵဝ်ႇ မၼ်းၵေႃႈတေမီးလွင်ႈယၢပ်ႇလၢႆၸိူဝ်ႉလၢႆပိူင်။ သင်ဝႃႈပဵၼ်ၵူၼ်းဢမ်ႇပွင်ႇၸႂ်ပိူင်ၼႆႉ ၵူၺ်းၵႃႈ ႁဝ်းၵေႃႈတိုၵ်ႉပႂ်ႉတူၺ်းငဝ်းလၢႆးမၼ်းယူႇ ပႂ်ႉတူၺ်းၵူၼ်းၸိူဝ်းတေပွၵ်ႈမိူဝ်းမိူင်းတႆးၵေႃႈမီးယူႇ။ ပေႃးၶဝ်ၶဝ်ႈမႃးၶိုၼ်း ၸွင်ႇၶဝ်တေလႆႈၸွမ်းပိူင်ဢၼ်ၼႆႉတႄႉႁႃႉၼႆၼၼ်ႉ လူဝ်ႇလႆႈပႂ်ႉတူၺ်းထႅင်ႈ။ ဢၼ်ၼႆႉ ตม.ၶဝ်တိုၵ်ႉႁႃဢွၵ်ႇပိူင်ၵူၺ်းၼႃႇၼေႃႈ။ တူဝ်ထူပ်းသမ်ႉပႆႇမီးၽႂ် ပႆႇၸၢင်ႈလၢတ်ႈလႆႈတဵမ်ပၢၵ်ႇဝႃႈ ယၢပ်ႇႁႃႉငၢႆႈႁႃႉၼႆတႄႉတႄႉ။ မိူဝ်ႈဢွၼ်တၢင်းတႄႉ ပေႃးတေၶဝ်ႈမိူင်းထႆးၼႆ ၸဝ်ႈၼႃႈတီႈၶဝ်တေၸႂ်ႉတႅမ်ႈၸိုဝ်ႈတီႈယူႇသႂ်ႇၼႂ်းမၢင်ၸေႇၶၢဝ်ၶဝ် ဢၼ်ႁွင်ႉဝႃႈ TM6 ၼၼ်ႉၵူၺ်း။ ၸွမ်းၼင်ႇတဵၵ်းတူၺ်းလိင်ႉ ဢၼ်ၸဝ်ႈၼႃႈတီႈၶဝ်ဝၢင်းဝႆႉပၼ်ၼႂ်းဝႅပ်ႉသၢႆႉတႄႉ ပေႃးတေထႅမ်ၵူႈလွင်ႈလွင်ႈၸိုင် တေၸႅၵ်ႇဝႆႉသၢမ်သုၼ်ႇ။ ၼိုင်ႈ ပဵၼ်ပိုၼ်းၵႅပ်ႈတူဝ်ၸဝ်ႈၵဝ်ႇ ယူႇတီႈလႂ် ပဵၼ်ၽႂ် မၢႆၽူင်း မၢႆဝႂ်ၶၢမ်ႈမိူင်း ၸိူဝ်းၼႆႉတႄႉၵႂႃႇ။ သွင် မႃးၸွမ်းတၢင်းလႂ် ၶိူင်ႈမိၼ်ႁႃႉ လူတ်ႉၵႃးႁႃႉ သဵၼ်ႈတၢင်းၼမ်ႉႁႃႉ ၸိူဝ်းၼႆႉ။ သၢမ် တေမႃးယူႇပွၵ်ႉလႂ် ဢိူင်ႇလႂ် ဝဵင်းလႂ် ၼႂ်းမိူင်းထႆး။ ထႅင်ႈဢၼ်ၼိုင်ႈသမ်ႉ ႁႂ်ႈသႂ်ႇပႃး ပၢႆးယူႇလီတူဝ်ၸဝ်ႈၵဝ်ႇ မိူဝ်ႈပူၼ်ႉမႃး 2 ဝူင်ႈၼၼ်ႉ ပဵၼ်ၶႆႈပဵၼ်ၼၢဝ်သင်ၽွင်ႈ ၸဵမ်ၸိူဝ်းၼႆႉ။